ၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်တုတိယ ၵႂၢမ်းၼမ်း။ ၽူႈတႅမ်ႈၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်တုတိယၼႆႉ ပဵၼ်တမၢၼ်ႇၸဝ်ႈယေႇသုပႃးၼိုင်ႈ ဢၼ်လႆႈမီးၸိုဝ်ႈဝႃႈ ပေႇတရုၼၼ်ႉဢေႃႈ။ ၵျၢမ်းၼႆႉတႅမ်ႈဝႆႉမိူဝ်ႈပီသၵ်ႉၵရိတ်ႈ AD 64 ၼၼ်ႉဢေႃႈ။ ဢဵၼ်းဢၢၼ်း ၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်တုတိယၸမ်ႉ ၼိုင်ႈ ပၼ်ဢဵၼ်ပၼ်ႁႅင်း ႁႂ်ႈၸိူဝ်းၸဝ်ႈၵူၼ်းယုမ်ႇမၢတ်ႈ ၶိုၼ်ႈယႂ်ႇမႂ်ႇသုင်မႃး။ သွင် ႁႂ်ႈလႆႈႁူႉလွင်ႈတၢင်းဢၼ်ႁႄႉၶႅၼ် သြႃႇတူႉသြႃႇပွမ် ဢၼ်ဢမ်ႇၸိုဝ်ႈဢမ်ႇၸႂ်ႈၸိူဝ်းၼၼ်ႉ။ သၢမ် ႁႂ်ႈလႆႈပႂ်ႉထႃႈၸဝ်ႈယေႇသု ၵျႃႉလူင်းမႃးပွၵ်ႈတုတိယ။ လွင်ႈတၢင်းဢၼ်ၶဝ်ႈပႃးၼႂ်းၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်တုတိယၸမ်ႉ ၼိုင်ႈ ၵႂၢမ်းၼမ်း ၵၼၼ်းလူင် 1 ၵၼၼ်းဢွၼ်ႇ 1 တေႃႇထိုင် 2 ၵၼၼ်းဢွၼ်ႇ 1 တေႃႇထိုင် 2။ သွင် လွင်ႈတၢင်းဢၼ်ယွင်ႈယေႃး ၼႂ်းတၢင်းဢၼ်ယႂ်ႇမႃး ၼႂ်းပႃႇရမီႇတၢင်းယုမ်ႇမၢတ်ႈ ၵၼၼ်းလူင် 1 ၵၼၼ်းဢွၼ်ႇ 3 တေႃႇထိုင် 11။ သၢမ် လွင်ႈဢဵၼ်းဢၢၼ်းၶေႃႈၵႂၢမ်းပေႇတရု ဢၼ်ၸႅတ်ႈမၢၼ်ႇ ၵၼၼ်းလူင် 1 ၵၼၼ်းဢွၼ်ႇ 12 တေႃႇထိုင် 21။ သီႇ လွင်ႈတၢင်းဢၼ်ပၼ်သတိ လွင်ႈသြႃႇတူႉသြႃႇပွမ် ဢၼ်ဢမ်ႇၸိုဝ်ႈဢမ်ႇၸႂ်ႈၸိူဝ်းၼၼ်ႉ ၵၼၼ်းလူင် 2 ၵၼၼ်းဢွၼ်ႇ 1 တေႃႇထိုင် 22။ ႁႃႈ လွင်ႈတၢင်းဢၼ်ၸဝ်ႈယေႇသု တၵ်းၵျႃႉလူင်းမႃးပွၵ်ႈတုတိယ ၵၼၼ်းလူင် 3 ၵၼၼ်းဢွၼ်ႇ 1 တေႃႇထိုင် 16။ ႁူၵ်း ၵႂၢမ်းႁူဝ်ႁုပ်ႈ ၵၼၼ်းလူင် 3 ၵၼၼ်းဢွၼ်ႇ 17 တေႃႇထိုင် 18 ၶႃႈဢေႃႈ။ လိၵ်ႈတြႃး သြႃႇပေႇတရု ၽိုၼ်တီႈ 2၊ 2 ပေႇတရု ဢၶၢၼ်းလူင် 1။ ၵဝ် သိမုၼ်ႇပေႇတရု ဢၼ်ပဵၼ်ၶႃႈတၢင်းတမၢၼ်ႇၸဝ်ႈယေႇသုၶရိၸ်ႈၼႆႉ တႅမ်ႈလိၵ်ႈပၼ်ထိုင် ၶဝ်ၸိူဝ်းဢၼ်လႆႈႁပ်ႉဢဝ်တၢင်းယုမ်ႇမၢတ်ႈ ဢၼ်ၼႅတ်ႈလီမိူၼ်မိူၼ်ၵၼ်တင်းႁဝ်း လႆႈယုမ်ႇမၢတ်ႈၵွပ်ႈလူၺ်ႈ တြႃးတၢင်းသိုဝ်ႈတေႃႇၽြႃးပဵၼ်ၸဝ်ႈႁဝ်း ဢိၵ်ႇတင်းၸဝ်ႈၵႄႇၶျွတ်ႈဢၼ်ဝႃႈ ၸဝ်ႈယေႇသုၶရိၸ်ႈၼၼ်ႉဢေႃႈ။ ႁႂ်ႈၵျေးၸူးဢိၵ်ႇတင်းတၢင်းၼိမ် ယႂ်ႇၼမ်ၵိုၼ်းၼႃႇၵႃႈတီႈသူ ၵႃႈၼႂ်းၺၢၼ်ႇတၢင်းဢၼ်ႁူႉၽြႃးပဵၼ်ၸဝ်ႈ ဢိၵ်ႇတင်းၸဝ်ႈႁဝ်းယေႇသုၶရိၸ်ႈၼၼ်ႉသေၵမ်းလူၺ်ႈ။ တၼ်းၶူဝ်းၽြႃးပဵၼ်ၸဝ်ႈ ဢၼ်မူတ်းၸၢင်ႇၼၼ်ႉ ဢဵတ်းလူပၼ်ၵႃႈဢၼ်ႁဝ်းလူဝ်ႇလႆႈဢသၢၵ်ႈလိပ်း ၼႂ်းဝတ်ႉၽြႃးဝတ်ႉတြႃး ၵွပ်ႈလူၺ်ႈၺၢၼ်ႇဢၼ်ႁဝ်းႁူႉ ၸဝ်ႈဢၼ်ႁွင်ႉဢဝ်ႁဝ်း ႁႂ်ႈလႆႈၶဝ်ႈၸမ်ၸႃးမုၼ်သရေႇၸဝ်ႈ ဢိၵ်ႇတင်းလွင်ႈဢၼ်လီဢၼ်မျၢတ်ႈမၼ်းၸဝ်ႈၼၼ်ႉဢေႃႈ။ ၵွပ်ႈပိူဝ်ႈလွင်ႈတၢင်းၼႆႉလႄႈ မၼ်းၸဝ်ႈဢဝ်ၵတိၸဝ်ႈဢၼ်ယႂ်ႇမျၢတ်ႈထုၵ်ႇၵႃႈၼၼ်ႉ ဢၢပ်ႈပၼ်တီႈႁဝ်းဢေႃႈ။ ၵွပ်ႈလူၺ်ႈသူဢိင်ၵတိၸဝ်ႈၸိူဝ်းၼၼ်ႉလႄႈ ၼင်ႇႁိုဝ်သူတၵ်းလႆႈၵၢင်းလွတ်ႈတၢင်းဢၼ်ၸၢင်ႈလူႉၸၢင်ႈလႅဝ် ဢၼ်မီးၼႂ်းလေႃးၵႃႉၼႆႉ ၵွပ်ႈပိူဝ်ႈတၢင်းဢၼ်ၸႂ်ၸပ်းၸႂ်ၸွႆးၼၼ်ႉသေယဝ်ႉ သမ်ႉတၵ်းလႆႈမီးၸႂ်သၽေႃး ၸိူဝ်ႉၼင်ႇၸႃႇတိၸဝ်ႈၽြႃး ဢၼ်မူတ်းၸၢင်ႇၸိုင် ၸင်ႇပဵၼ်ဢေႃႈ။ ပုၼ်ႈလွင်ႈၼင်ႇႁိုဝ်တၵ်းပဵၼ်ၸိူဝ်ႉၼင်ႇၼၼ်ၸိုင် ၶတ်းၸႂ်သေလႄႈ ဢဝ်သီႇလသိၼ်ထမ်း ထပ်ႈထႅင်ႈၼိူဝ်တၢင်းဢၼ်ယုမ်ႇမၢတ်ႈၼၼ်ႉ၊ ၼိူဝ်သီႇလသိၼ်ထမ်းၼၼ်ႉ ဢဝ်ၺၢၼ်ႇဢၼ်ႁူႉၸႅင်ႈထပ်ႈထႅင်ႈ၊ ၼိူဝ်ၺၢၼ်ႇဢၼ်ႁူႉၸႅင်ႈၼၼ်ႉ ဢဝ်တၢင်းဢၼ်ပႂ်ႉထိင်းတူဝ်ၸဝ်ႈၵဝ်ႇထပ်ႈထႅင်ႈ၊ ၼိူဝ်တၢင်းဢၼ်ပႂ်ႉထိင်းတူဝ်ၸဝ်ႈၵဝ်ႇၼၼ်ႉ ဢဝ်တၢင်းဢၼ်ယိူၼ်ႉၶၢမ်ႇထပ်ႈထႅင်ႈ၊ ၼိူဝ်တၢင်းဢၼ်ယိူၼ်ႉၶၢမ်ႇၼၼ်ႉ ဢဝ်တၢင်းဢၼ်ႁဵတ်းဝတ်ႉၽြႃးထပ်ႈထႅင်ႈ၊ ၼိူဝ်တၢင်းဢၼ်ႁဵတ်းဝတ်ႉၽြႃးၼၼ်ႉ ဢဝ်တၢင်းဢၼ်ပီႈၼွင်ႉၸူမ်းပႅင်းၵၼ်ၼၼ်ႉထပ်ႈထႅင်ႈ၊ ၼိူဝ်တၢင်းဢၼ်ပီႈၼွင်ႉၸူမ်းပႅင်းၵၼ်ၼၼ်ႉ ဢဝ်မႅတ်ႉတႃႇထပ်ႈထႅင်ႈတႃႉ။ လွင်ႈတၢင်းၸိူဝ်းၼႆႉ ပဵၼ်ပႃႇရမီႇဢၼ်သူလူဝ်ႇမီးဝႆႉလႄႈ ပေႃးသူႁႂ်ႈပႃႇရမီႇၸိူဝ်းၼႆႉ ပျေႉၸုမ်ႇၼမ်ၵိုၼ်းယူႇၵႃႈၼႂ်းသူၸိုင် မၼ်းတၵ်းႁဵတ်းႁႂ်ႈသူမီးၸႂ်ၵႆႉလႄႈ ႁႂ်ႈသူမီးဢၵျူဝ်းၼႂ်းၺၢၼ်ႇ ဢၼ်ႁူႉၸၵ်းၸဝ်ႈႁဝ်းယေႇသုၶရိၸ်ႈဢေႃႈ။ ၵူၺ်းၵႃႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဢမ်ႇမီးပႃႇရမီႇၸိူဝ်ႉၼင်ႇၼႆၼၼ်ႉၸမ်ႉ မၢၵ်ႇတႃမၼ်းမွတ်ႇဝႆႉယူႇလႄႈ ႁၼ်ၵႅပ်ႈၼႃႇဢေႃႈ။ မၼ်းယင်းပဵၼ်ၵေႃႉဢၼ်လိုမ်းပႅတ်ႈတၢင်းဢၼ်သုၵ်ႈပွတ်ႈဢပျတ်ႈၵဝ်ႇမၼ်းၸိူဝ်းၼၼ်ႉယူႇဢေႃႈ။ ပိူဝ်ႈၼႆလႄႈ ပီႈၼွင်ႉၵဝ်ၶဝ်ဢိူၺ်း၊ ယိင်ႈၶႅၼ်းၶတ်းၸႂ်ႁဵတ်းႁႂ်ႈလွင်ႈတၢင်းဢၼ်မၼ်းၸဝ်ႈႁွင်ႉဢဝ် ဢိၵ်ႇတင်းတၢင်းဢၼ်မၼ်းၸဝ်ႈလိူၵ်ႈၵဵပ်းဢဝ်သူၼၼ်ႉ ပဵၼ်ဢၼ်တႄႇမၼ်ႈယူႇတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် သူတၵ်းတေၵၢင်းလွတ်ႈတင်းတၢင်းဢၼ်တူၵ်းလူမ်ႉၼႂ်းဢပျတ်ႈဢေႃႈ။ ၵွပ်ႈပိူဝ်ႈလွင်ႈတၢင်းၼႆႉလႄႈ မၼ်းၸဝ်ႈတၵ်းဢဵတ်းလူပၼ်ဢၶႂၢင်ႉတီႈသူတႄႉတႄႉ ႁႂ်ႈလႆႈၶဝ်ႈၸမ်ၸႃး ၵႃႈၼႂ်းမိူင်းထႃႇဝရႃႉ ၸဝ်ႈၽြႃးႁဝ်း ၸဝ်ႈၵႄႇၶျွတ်ႈ ဢၼ်ဝႃႈ ၸဝ်ႈယေႇသုၶရိၸ်ႈၼၼ်ႉဢေႃႈ။ ၵွပ်ႈပိူဝ်ႈလွင်ႈတၢင်းၼႆႉလႄႈ ပိၵ်ႉသမ်ႉသူလႆႈႁူႉလွင်ႈတၢင်းၸိူဝ်းၼႆႉ ဢိၵ်ႇတင်းလႆႈတႄႇယူႇၼႂ်းသမ်ႇမႃႇတြႃး ဢၼ်သူလႆႈဝႆႉယဝ်ႉၼၼ်ႉသေၵေႃႈ ၵဝ်တၵ်းတေဢဝ်လွင်ႈတၢင်းၸိူဝ်းၼႆႉသေလႄႈ ပၼ်သတိသူၵႂႃႇသေႇသေႇဢေႃႈ။ ၵဝ်ထၢင်ႇၼႂ်းၸူဝ်ႈဢၼ် ၵဝ်ယင်းမီးယူႇၼႂ်းတူဝ်ၶၼ်ႇထႃႇၼႆႉ ၵဝ်လီပၼ်သတိလႄႈ ၸူဝ်းဢဝ်သူ ပိူဝ်ႈဢၼ်ၵဝ်ႁူႉဝႃႈ ၵဝ်တၵ်းလႆႈၸဵဝ်းပႅတ်ႈဝႆႉ တူဝ်ၶၼ်ႇထႃႇၵဝ်ၼႆႉၵႂႃႇ ၸွမ်းၼင်ႇဢၼ်ၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ မွၵ်ႇလၢတ်ႈၵဝ်ဝႆႉလႅင်းလႅင်းၼၼ်ႉဢေႃႈ။ လိူဝ်သေၼၼ်ႉ ၵဝ်တၵ်းၶတ်းၸႂ် ႁႂ်ႈသူလႆႈတွင်းဝႆႉ လွင်ႈတၢင်းၸိူဝ်းၼႆႉယူႇတႃႇသေႇ လိုၼ်းသေဢၼ်ၵဝ်လႆႈၸၢတ်ႈၵႂႃႇၼၼ်ႉဢေႃႈ။ မိူဝ်ႈဢၼ်ႁဝ်းၽုၺ်ႇဢွၵ်ႇမွၵ်ႇလၢတ်ႈသူ လွင်ႈတၼ်းၶူဝ်းၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ ဢိၵ်ႇတင်း တၢင်းဢၼ်မၼ်းၸဝ်ႈတၵ်းၶိုၼ်းမႃးထႅင်ႈၼၼ်ႉၸိုင် ႁဝ်းဢမ်ႇလႆႈဢဝ်ဢပုင်ႇ ဢၼ်ပႃးပရိယႄႇၼၼ်ႉသေလႄႈ ႁေႃးလၢတ်ႈ။ ႁဝ်းပဵၼ်သၢၵ်ႈသေႇဢၼ်လႆႈႁၼ် တၢင်းဢၼ်ယႂ်ႇမျၢတ်ႈမၼ်းၸဝ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ မၼ်းၸဝ်ႈလႆႈႁပ်ႉဢဝ်ၵုင်ႇသရေႇ တင်းမုၼ်ၽုင်းဢၼုၽေႃႇ ၵႃႈတီႈၽြႃးပေႃႈၸဝ်ႈ ၼႂ်းမိူဝ်ႈဢၼ် သဵင်ၸဝ်ႈဢၼ်လုၵ်ႉသေၵႃႈတီႈၸဝ်ႈဢၼၼ်ႇတႃႉ တၼ်းၶူဝ်းလၢတ်ႈတီႈမၼ်းၸဝ်ႈလႄႈဝႃႈ၊ ၵေႃႉၼႆႉပဵၼ်လုၵ်ႈဢၼ်ၵဝ်ႁၵ်ႉၼႃႇ၊ ၵေႃႉဢၼ်ၵဝ်ၸိူၵ်ႈႁၵ်ႉထုၵ်ႇၸႂ်ၼႃႇဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ သဵင်ၸဝ်ႈဢၼ်လၢတ်ႈဢွၵ်ႇသေၵႃႈၼႂ်းၵၢင်ႁၢဝ်မႃးၼၼ်ႉ တူဝ်ႁဝ်းလႆႈငိၼ်းလီလီ ၼႂ်းမိူဝ်ႈဢၼ်ႁဝ်းမီးယူႇ လူၺ်ႈၵၼ်တင်းမၼ်းၸဝ်ႈ ၵႃႈတီႈၼိူဝ်လွႆဢၼ်မူတ်းၸၢင်ႇၼၼ်ႉဢေႃႈ။ လိူဝ်သေၼၼ်ႉ ႁဝ်းယင်းမီးၵႂၢမ်းပရေႃးၽႅတ်ႈ ဢၼ်ယိင်ႈၶႅၼ်းသေႇၶျႃႇလီငၢမ်းၼၼ်ႉယူႇဢေႃႈ။ သူထုၵ်ႇလီမၢတ်ႈတွင်းဝႆႉ ၵႂၢမ်းဢၼႃႇၵတိၸဝ်ႈၼၼ်ႉလီလီ ၸွမ်းၼင်ႇဢၼ်မၼ်းပဵၼ်မိူၼ်ၸိူဝ်ႉၼင်ႇ ၵွၵ်းၽႆးလႅင်းထွင်ႇ ၵႃႈတီႈဢၼ်လပ်းသိင်ႇ တေႃႇထိုင်ႁွတ်ႈၶိင်ႇမိုဝ်ႉဝၼ်း ႁူဝ်မိူင်းသၢႆလႄႈ လဝ်ႁူဝ်ၼၢႆ ဢွၵ်ႇမႃးၵႃႈၼႂ်းႁူဝ်ၸႂ်သူၼၼ်ႉဢေႃႈ။ ဢွၼ်တၢင်းသေပိူၼ်ႈ သူတၵ်းလႆႈၶုၵ်းၸႂ်လႆႈၵႂၢမ်းပရေႃးၽႅတ်ႈ ဢၼ်ပႃးၼႂ်းၵျၢမ်းလိၵ်ႈၼႆႉ။ မၼ်းပဵၼ်ၵႂၢမ်းဢၼ်ဢမ်ႇၸၢင်ႈဢဝ်တၢင်းၺၢၼ်ႇတူဝ်ၸဝ်ႈၵဝ်ႇသေလႄႈ ၽုၺ်ႇၼႄဢထိပ်ႉပႄႇမၼ်းလႆႈၼၼ်ႉဢေႃႈ။ လွင်ႈမၼ်းၸမ်ႉ ၵႂၢမ်းပရေႃးၽႅတ်ႈ ယၢမ်ႈလႆႈပဵၼ်ၸွမ်းၼင်ႇဢလူဝ်ႇၵူၼ်းဢမ်ႇၸႂ်ႈ။ ဝိၺိၺ်ႇမူတ်းၸၢင်ႇၸဝ်ႈ တိုၵ်းယူင်းႁူဝ်ၸႂ်ၵူၼ်းတင်းလၢႆၸၢင်ႇ ၶဝ်ဢိင်ၽြႃးပဵၼ်ၸဝ်ႈလႄႈ ႁေႃးလၢတ်ႈဢေႃႈ။ 2 ပေႇတရု ဢၶၢၼ်းလူင် 2။ ၼႂ်းဝႃႈၼၼ်သေၵေႃႈ မိၵ်ႉသႃႇပရေႃးၽႅတ်ႈ ၼမ်ၼႃႇ ဢၼ်ယၢမ်ႈမီးမႃးၵႃႈၼႂ်းၵူၼ်းတင်းလၢႆဢေႃႈ။ မိူၼ်ၸိူဝ်ႉၼင်ႇၼၼ် ၵႃႈၼႂ်းသူၵေႃႈ တၵ်းမီးသႃႇဢၼ်သွၼ်ၽိတ်းသွၼ်ပိူင်ႈၼမ်ၼႃႇဢေႃႈ။ ၶဝ်တၵ်းလွမ်ဢဝ်ၵႂၢမ်းသွၼ်ဢၼ်ပႅၵ်ႇပိူင်ႈမႃးသွၼ်ပၼ်မဵဝ်း ဢၼ်ၸၢင်ႈယႃႉ ႁႂ်ႈလူႉလႅဝ်လႄႈ ၶဝ်ယင်းၸၢင်ႈပႄႇပႅတ်ႈ ၸဝ်ႈၽြႃး ဢၼ်ထၢႆႇဢဝ်ထုတ်ႇဢဝ်ၶဝ်ၼၼ်ႉသေလႄႈ ၸၢင်ႈႁႂ်ႈတၢင်းလူႉတၢင်းလႅဝ် ၸိူဝ်းႁွတ်ႈထိုင်တီႈၶဝ် ၶၼ်ၶၼ်ၽႂ်းၽႂ်းဢေႃႈ။ ၵူၼ်းၼမ်ၼႃႇ တၵ်းၸွမ်းထုင်းၸၢမ်ႇ ဢၼ်ၵူဝ်ၵိူၵ်ႇၶဝ်ၼၼ်ႉဢေႃႈ။ ၵွပ်ႈပိူဝ်ႈၶဝ်ၼၼ်ႉလႄႈ ပိူၼ်ႈတၵ်းသႄႉသွမ်း သဵၼ်ႈတၢင်းသမ်ႇမႃႇတြႃးဢေႃႈ။ ၶဝ်ၼၼ်ႉ လေႃးၽပူၼ်ႉလိူဝ်ယူႇသေလႄႈ တၵ်းဢဝ်တင်းၵႂၢမ်းဢၼ်ၶျေႃးဢၼ်ဝွၼ်း ၶၢႆၵိၼ်သူဢေႃႈ။ ၸဵမ်မိူဝ်ႈၶိင်ႇၵႃႇလႁိုင်ၼႃႇၼၼ်ႉ ၸဝ်ႈဢၼ်ၸီႇယၢင်ႇတြႃးၼိူဝ်ၶဝ်ၼၼ်ႉ ဢမ်ႇယူႇမၢဝ်မၢင်၊ ၸဝ်ႈဢၼ်ႁႂ်ႈၶဝ်လူႉလႅဝ်ၼၼ်ႉၵေႃႈ ဢမ်ႇလပ်းဢမ်ႇၼွၼ်း။ ၽြႃးပဵၼ်ၸဝ်ႈ ယင်းဢမ်ႇသေလၢႆ တမၢၼ်ႇၵၢင်ႁၢဝ် ၸိူဝ်းဢၼ်ႁဵတ်းၽိတ်းႁဵတ်းပိူင်ႈၼၼ်ႉလႄႈ ဢဝ်ၶဝ်ၶျႃးသႂ်ႇၵႃႈၼႂ်းၽႆးငရၢႆး တီႈဢၼ်ၸိူၵ်ႈလဵၵ်းမတ်ႉၽုၵ်ႇၶင်ဝႆႉ ၼႂ်းတီႈဢၼ်လပ်းသိင်ႇ တေႃႇထိုင်ဝၼ်းဢၼ်ၸီႇယၢင်ႇတြႃးၼၼ်ႉဢေႃႈ။ ၽြႃးပဵၼ်ၸဝ်ႈ ယင်းဢမ်ႇသေလၢႆ ၵူၼ်းလေႃးၵီႇမိူဝ်ႈၵွၼ်ႇ ၼွၵ်ႈသေၵႄႇသႄႇဢဝ်ၼူဝ်းဢႃႇ ၵေႃႉဢၼ်ႁေႃးလၢတ်ႈတြႃးတၢင်းသိုဝ်ႈတေႃႇ ဢိၵ်ႇတင်းၵူၼ်းၸဵတ်းၵေႃႉၵူၺ်းၼၼ်ႉလႄႈ မၼ်းၸဝ်ႈႁႂ်ႈၼမ်ႉထူမ်ႈပႅတ်ႈၵူၼ်းလေႃးၵီႇ တင်းသဵင်ႈတင်းလူင် ၸိူဝ်းဢၼ်ဢမ်ႇၵူဝ်းၵႂၢႆႇၽြႃးပဵၼ်ၸဝ်ႈၼၼ်ႉဢေႃႈ။ ၽြႃးပဵၼ်ၸဝ်ႈ ယင်းၸီႇယၢင်ႇပၼ်တၢမ်ႇ ဝဵင်းသေႃးတုမ်ႇတင်းဝဵင်းၵေႃးမေႃးရႃႉၼၼ်ႉလႄႈ ဢဝ်တင်းၽႆးသေလႄႈ ယႃႉၽဵဝ်ႈပႅတ်ႈသွင်ဝဵင်းၼၼ်ႉ ႁႂ်ႈပဵၼ်ပုင်ႇသၢၵ်ႈသေႇ ပုၼ်ႈၵမ်းလိုၼ်းၸၢင်ႇပဵၼ်မႃး ၵႃႈၼိူဝ်ၵူၼ်းၸိူဝ်းဢၼ်ဢမ်ႇၵူဝ်းၵႂၢႆႇၽြႃးပဵၼ်ၸဝ်ႈၼၼ်ႉဢေႃႈ။ မၼ်းၸဝ်ႈယင်းထုၵ်ႇၼုၵ်ႈဢဝ်လေႃးတႃႉ ၵူၼ်းလီၵူၼ်းငၢမ်းၼၼ်ႉ ဢွၵ်ႇသေၵႃႈၼႂ်းတၢင်းဢၼ် ၵူၼ်းဢၼ်ဢမ်ႇမီးသိၼ်မီးထမ်းၶဝ် ယႃႉယုၵ်ႉၼၼ်ႉဢေႃႈ။ ၵူၼ်းလီၵူၼ်းငၢမ်းၵေႃႉၼၼ်ႉ ယူႇၼႂ်းၵႄႈၶဝ်ၸိူဝ်းၼၼ်ႉလႄႈ မၢၵ်ႇတႃမၼ်းလႆႈႁၼ် ႁူမၼ်းလႆႈငိၼ်း လွင်ႈတၢင်းဢၼ်ဢမ်ႇတြႃးၶဝ်ယူႇလႄႈ ၶၢမ်ႇၸႂ်ၶၢမ်ႇၶေႃးယူႇၵူႈမိူဝ်ႈၵူႈဝၼ်းဢေႃႈ။ ၵွပ်ႈလွင်ႈတၢင်းၼႆႉလႄႈ ထႃႇဝရႃႉၽြႃးႁူႉႁၼ်လွင်ႈတၢင်းဢၼ် တၵ်းတေလႆႈထုၵ်ႇၼုၵ်ႈဢဝ်ၵူၼ်းၸိူဝ်းဢၼ် ၸၢင်ႈမုၼ်ႈပျေႃႇၼႂ်းဝတ်ႉၽြႃးတင်းလၢႆ လွတ်ႈသေတၢင်းဢၼ်ၸၢမ်းတူၺ်းယႃႉယုၵ်ႉၼၼ်ႉၸိူဝ်ႉၼင်ႇႁိုဝ် ဢိၵ်ႇတင်းတၵ်းတေလႆႈဢဝ်ၵူၼ်းၸိူဝ်းဢၼ် ဢမ်ႇမီးသိၼ်ထမ်းတင်းလၢႆ ၶင်ဝႆႉပုၼ်ႈဝၼ်းဢၼ်ၸီႇယၢင်ႇတြႃးလႄႈ ႁႂ်ႈၶဝ်လႆႈၶၢမ်ႇတၢမ်ႇၸိူဝ်ႉၼင်ႇႁိုဝ်ၼၼ်ႉဢေႃႈ။ လိူဝ်တေႃးၼႃႇသေပိူၼ်ႈ ႁႂ်ႈၶဝ်ၸိူဝ်းဢၼ် ၸွမ်းဢလူဝ်ႇၵႃႇမၵုင်ႇတူဝ်ၸဝ်ႈၵဝ်ႇ ဢၼ်ၵူဝ်ၵိူၵ်ႇလႄႈ သမ်ႉႁဵတ်းတၢင်းဢၼ်ဢမ်ႇၵူဝ်ယမ်တီႈဢႃႇၼႃႇ ၽြႃးပဵၼ်ၸဝ်ႈၼၼ်ႉ ယိင်ႈၶႅၼ်းတၵ်းလႆႈၶၢမ်ႇတၢမ်ႇဢေႃႈ။ သြႃႇဢၼ်သွၼ်ၽိတ်းသွၼ်ပိူင်ႈၸိူဝ်းၼၼ်ႉ ပဵၼ်ၵူၼ်းဢၼ်ဢမ်ႇၵူဝ်ဢမ်ႇဢၢႆ ဢၼ်ၸၢင်ႈၸွမ်းဢလူဝ်ႇတူဝ်ၸဝ်ႈၵဝ်ႇလႄႈ ယင်းႁတ်းသႄႉသွမ်းၶဝ်ၸိူဝ်းဢၼ်မီးမုၼ်သရေႇၼၼ်ႉဢေႃႈ။ တမၢၼ်ႇၵၢင်ႁၢဝ်တင်းလၢႆၼၼ်ႉ ပိၵ်ႉသမ်ႉမီးႁႅင်းတၢၼ်းၶူဝ်းယႂ်ႇၼႃႇသေ သြႃႇဢၼ်သွၼ်ၽိတ်းသွၼ်ပိူင်ႈၸိူဝ်းၼၼ်ႉသေၵေႃႈ ယင်းဢမ်ႇသႄႉသွမ်းတၢင်ႇဢပျတ်ႈၶဝ် ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ။ ၶဝ်ၸိူဝ်းၼၼ်ႉၸမ်ႉ ပဵၼ်ၵူၼ်းဢၼ်ၵမ်ၵျၢင်ႉမိူၼ်ၸိူဝ်ႉၼင်ႇသတ်းၸႅတ်ႈၸႅတ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ်ဝႆႉ ပုၼ်ႈတႃႇတေတီႉဢဝ်လႄႈ ဢဝ်တၢႆၼၼ်ႉဢေႃႈ။ ၶဝ်ၸၢင်ႈသႄႉသွမ်းတီႈလွင်ႈတၢင်းဢၼ် တူဝ်ၸဝ်ႈၵဝ်ႇဢမ်ႇႁူႉၼၼ်ႉဢေႃႈ။ ၶဝ်တၵ်းလႆႈၶၢမ်ႇတၢင်းဢၼ် ယႃႉပႅတ်ႈမိူၼ်ၸိူဝ်ႉၼင်ႇသတ်းၼၼ်ႉသေလႄႈ ၶဝ်တၵ်းလႆႈၶၢမ်ႇတုၵ်ႉၶႃႉ ၸွမ်းၼင်ႇတုၵ်ႉၶႃႉဢၼ်ၶဝ်ပၼ်တီႈပိူၼ်ႈၼၼ်ႉဢေႃႈ။ တၢင်းပျေႃႇၶဝ်ၸမ်ႉ ပဵၼ်တၢင်းဢၼ်ႁဵတ်းၵူႈၸိူဝ်ႉၵူႈပိူင် ၵႃႈၼႂ်းဢၼ်လႅင်းၵၢင်ဝၼ်း ႁႂ်ႈလႆႈပေႇၸႂ်ၸွမ်းဢလူဝ်ႇၵၢင်ၸႂ်တူဝ်ၶၼ်ႇထႃႇၶဝ်ၼၼ်ႉလႄႈ ပဵၼ်ဢၼ်သူလီဢူၵ်းလီဢၢႆ ဢၼ်သရေႇလူႉ ၼႂ်းတၢင်းဢၼ်ၵိၼ်ၶူပ်းလူၺ်ႈၵၼ်တင်းသူ။ ၶဝ်ၵူၺ်းၶႂ်ႈၵိၼ်ပျေႃႇၼႂ်းတၢင်းဢၼ်ၶဝ်ၽိတ်းပိူင်ႈဢေႃႈ။ မၢၵ်ႇတႃၶဝ်ၼၼ်ႉၵေႃႈ တဵမ်ဝႆႉတင်းၵိလေႇသႃႇ ဢၼ်ၵူတ်ႉမေးပိူၼ်ႈၼၼ်ႉလႄႈ ဢလူဝ်ႇၵၢင်ၸႂ်ၶဝ် ဢၼ်ၶႂ်ႈႁဵတ်းဢပျတ်ႈၼၼ်ႉၵေႃႈ ဢမ်ႇဢိမ်ႇဢမ်ႇတိူၵ်ႈလႆႈသေပွၵ်ႈ။ ၶဝ်ၸၢင်ႈၸူဝ်းဢဝ်ၵူၼ်းၸိူဝ်းဢၼ် ႁူဝ်ၸႂ်ဢမ်ႇသႄႇဢမ်ႇမၢၼ်ႈၼၼ်ႉ ၶဝ်ႈၵႂႃႇၵႃႈၼႂ်းတူင်ႇၶိုမ်းဢေႃႈ။ ႁူဝ်ၸႂ်ၶဝ်ၵေႃႈ ႁဵတ်းတၢင်းဢၼ်လေႃးၽႃႉပူၼ်ႉလိူဝ် ယူႇၶိူဝ်းၶိူဝ်းဢေႃႈ။ ၶဝ်တိုၼ်းပဵၼ်ၵူၼ်းဢၼ်ထုၵ်ႇၽြႃးပဵၼ်ၸဝ်ႈၵိၼ်ႇလႃႇၵိၼ်ႇဝႃႈယဝ်ႉဢေႃႈ။ ၶဝ်ပိူင်ႈဢွၵ်ႇသေသဵၼ်ႈတၢင်းဢၼ်သိုဝ်ႈတေႃႇၵႂႃႇလႄႈ ၵႂၢင်တၢင်းယူႇဢေႃႈ။ ၶဝ်ၸွမ်းသဵၼ်ႈတၢင်းပႃႇလၢမ်ႇ လုၵ်ႈၸၢႆးပေႃႇသေႃႇ ဢၼ်ၸႂ်ၸပ်းငိုၼ်းတွင်း ဢၼ်လႆႈမႃးၵွပ်ႈပိူဝ်ႈႁဵတ်းဢမ်ႇတြႃးၼၼ်ႉလႄႈ လႆႈၶၢမ်ႇတၢင်းဢၼ်ႁိုတ်းႁၢတ်ႇ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇႁဵတ်းၽိတ်းႁဵတ်းပိူင်ႈဢေႃႈ။ မႃႉလီႈဢၼ်ဢမ်ႇၸၢင်ႈလၢတ်ႈၵႂၢမ်းၼၼ်ႉ လႆႈလၢတ်ႈၵႂၢမ်းၵူၼ်းသေလႄႈ ႁၢမ်ႈတပ်ႉႁႄႉၶႅၼ် တၢင်းဢၼ်ယွင်ႇဢၼ်မႃႈပရေႃးၽႅတ်ႈၼၼ်ႉဢေႃႈ။ ၶဝ်ၼၼ်ႉ ပဵၼ်ၸိူဝ်ႉၼင်ႇၼမ်ႉဢွၵ်ႇႁူး ဢၼ်ၼမ်ႉႁႅင်ႈၵႂႃႇ ဢိၵ်ႇတင်းမွၵ်ႇၵုမ်ႈဢၼ် ပိဝ်ၵႂႃႇၵႃႈၼႂ်းလူမ်းၼၼ်ႉသေလႄႈ ၽြႃးပဵၼ်ၸဝ်ႈသိမ်းဝႆႉ ဢၼ်လပ်းသိင်ႇထႃႇဝရႃႉ ဢၼ်ၼႃတၢၼ်ၼႃႇၼၼ်ႉ ပုၼ်ႈၶဝ်ဢေႃႈ။ လွင်ႈမၼ်းၸမ်ႉ ၶဝ်ၸၢင်ႈလၢတ်ႈၵႂၢမ်းၽႅၼ်သုင် ၵႂၢမ်းပဝ်ႇၵႂၢမ်းလႆသေလႄႈ ဢဝ်တင်းတၢင်းဢၼ်ဢလူဝ်ႇၵၢင်ၸႂ် တူဝ်ၸဝ်ႈၵဝ်ႇၸပ်းၸွႆး တၢင်းဢၼ်ၵိလေႇသႃႇပူၼ်ႉလိူဝ်ၸိူဝ်းၼၼ်ႉ ႁၢင်ႈဢဝ်ၶဝ်ၸိူဝ်းဢၼ် ၸမ်တၵ်းပၢႆႈလွတ်ႈသေၵႃႈတီႈ ၵူၼ်းၸိူဝ်းဢၼ်ၵမ်ၵျၢင်ႉ တၢင်းဢၼ်ၽိတ်းဢၼ်ပိူင်ႈၸိူဝ်းၼၼ်ႉဢေႃႈ။ ၶဝ်ဝႆႉၵတိဝႃႈ ၶဝ်တေပၼ်ဢၶႂၢင်ႉ ဢၼ်လွတ်ႈတီႈၵူၼ်းၸိူဝ်းၼၼ်ႉဝႃႈၼႆယူႇသေၵေႃႈ တူဝ်ၶဝ်ၸမ်ႉ ပဵၼ်ၶႃႈတၢင်းၽိတ်းပိူင်ႈ ဢၼ်ႁဵတ်းႁႂ်ႈတူဝ်ၸဝ်ႈၵဝ်ႇတူႇၼဝ်ႈၼၼ်ႉဢေႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇႁိုဝ်လႄႈဝႃႈၸမ်ႉ ၵူၼ်းၸိုင်ပဵၼ်ၶႃႈတီႈမဵဝ်းဢၼ်ပႄႉၼႅင်ႇမၼ်းလႆႈၼၼ်ႉဢေႃႈ။ လွင်ႈမၼ်းၸမ်ႉ ပေႃးၵူၼ်းၸိူဝ်းဢၼ်လႆႈလွတ်ႈသေ တၢင်းဢၼ်ၵူဝ်ၵိူၵ်ႇလေႃးၵီႇမႃး ၵွပ်ႈပိူဝ်ႈၶဝ်ႁူႉၸၵ်းၸဝ်ႈၽြႃးႁဝ်း ၸဝ်ႈၵႄႇၶျွတ်ႈဢၼ်ဝႃႈ ၸဝ်ႈယေႇသုၶရိၸ်ႈၼၼ်ႉသေယဝ်ႉ သမ်ႉၶိုၼ်းၵမ်ၵျၢင်ႉၸွမ်းၶဝ်ၸိူဝ်းၼၼ်ႉလႄႈ ၶၢမ်ႇတၢင်းဢၼ်ၶဝ်ပႄႉၼႅင်ႇၸိုင် ၸူဝ်ႈဢသၢၵ်ႈၶဝ် ၵမ်းလိုၼ်းၼႆႉ တၵ်းယိင်ႈၶႅၼ်းႁၢႆႉၼႃႇသေ ဢၼ်ပဵၼ်ၵႂၢမ်းဢွၼ်တၢင်းၼၼ်ႉဢေႃႈ။ သင်ဝႃႈ ၶဝ်ယင်းဢမ်ႇတွၼ်ႉလႆႈႁူႉသဵၼ်ႈတၢင်းတြႃး တၢင်းဢၼ်သိုဝ်ႈတေႃႇၸိုင် ယိင်ႈၶႅၼ်းလီၼႃႇသေ ၶဝ်ႁူႉယဝ်ႉလႄႈ သမ်ႉၶိုၼ်းဝၢႆႇပႅတ်ႈသေ သဵၼ်ႈတၢင်း ပိင်းၺၢပ်ႈတြႃး ဢၼ်မူတ်းၸၢင်ႇ ဢၼ်တူဝ်ၸဝ်ႈၵဝ်ႇလႆႈႁပ်ႉဢဝ်ယဝ်ႉၼၼ်ႉဢေႃႈ။ ထုင်းၵႂၢမ်းပိင်ႇၺႃႇ ဢၼ်မၢၼ်ႇဢၼ်မႅၼ်ႈ ဢၼ်ဝႃႈ၊ မႃၸိုင် ၶိုၼ်းၵိၼ်ႁၵ်ႉတူဝ်ၸဝ်ႈၵဝ်ႇဢေႃႈ။ ဢိၵ်ႇတင်းဢၼ်ဝႃႈ၊ မူၵေႃႈ သုၵ်ႈသေယဝ်ႉ သမ်ႉၶိုၼ်းဢိူၵ်ႇၵူမ်ႇဢေႃႈ။ ဝႃႈၼင်ႇၼႆၼၼ်ႉ ပဵၼ်ၶဝ်ၼၼ်ႉတႄႉဢေႃႈ။ 2 ပေႇတရု ဢၶၢၼ်းလူင် 3။ ၵေႃႉသႄႈဢၼ်ၵဝ်ႁၵ်ႉၶဝ်ဢိူၺ်း၊ တေႃႈလဵဝ်ၼႆႉ ၵဝ်တႅမ်ႈလိၵ်ႈတြႃး ၽိုၼ်တီႈသွင်ၼႆႉ ပၼ်ၵႂႃႇတီႈသူဢေႃႈ။ ၵႃႈၼႂ်းလိၵ်ႈတြႃးတင်းသွင်ၽိုၼ်ၼႆႉ ၵဝ်ပၼ်သတိလႄႈ တိုၵ်းသူၼ်းယုင်ႈၸႂ်ဝိၺိၺ်ႇသူ ဢၼ်သႂ်ၸၢင်ႇ ႁႂ်ႈသူလႆႈၶုၵ်းၸႂ်လႆႈ ၵႂၢမ်းပရေႃးၽႅတ်ႈ ဢၼ်မူတ်းၸၢင်ႇတင်းလၢႆ ႁေႃးလၢတ်ႈဝႆႉထႃႈ ၸဵမ်မိူဝ်ႈၵွၼ်ႇၼၼ်ႉသမ်ႉ ႁႂ်ႈလႆႈၶႆႈၸႂ်ထူပ်း ပိင်းၺၢပ်ႈတြႃး ဢၼ်ၸဝ်ႈၽြႃး ၸဝ်ႈၵႄႇၶျွတ်ႈ ဢၼ်ဢဝ်တင်းတမၢၼ်ႇၸဝ်ႈတင်းလၢႆ ႁေႃးတီႈသူဝႆႉ ၸိူဝ်းၼၼ်ႉဢေႃႈ။ လွင်ႈတၢင်းဢၼ်သူထုၵ်ႇလီႁူႉထွမ်ႇဝႆႉ ဢွၼ်တၢင်းၸမ်ႉ ၼႂ်းမိူဝ်ႈဝၼ်းလိုၼ်းသုတ်းၸိူဝ်းၼၼ်ႉ ၵူၼ်းပႅၵ်ႈတင်းလၢႆ တၵ်းပေႃႇမႃးႁဵတ်းပႅၵ်ႈႁဵတ်းၶူဝ် ၸွမ်းၼင်ႇၸႂ်ၶဝ် ဢၼ်ၵိလေႇသႃႇဢုပ်ႉပိူင်ႇဝႆႉၼၼ်ႉသေလႄႈ လၢတ်ႈဝႃႈ၊ မၼ်းၸဝ်ႈဝႆႉၵတိ တေၶိုၼ်းမႃး ဢမ်ႇၸႂ်ႈႁိုဝ်း။ မၼ်းၸဝ်ႈမီးၵႃႈလၢႆ တႄႇဢဝ်ၸဵမ်မိူဝ်ႈပူႇမွၼ်ႇႁဝ်းၶဝ် ၼွၼ်းလပ်းၵႂႃႇယဝ်ႉၼၼ်ႉ။ လွင်ႈတၢင်းၵႃႈမီး တင်းသဵင်ႈတင်းလူင် ယင်းပဵၼ်ယူႇ မိူၼ်ၵၼ်တင်းမိူဝ်ႈၵွၼ်ႇ ဢၼ်တႄႇၸႃႉၽၢၼ်ႇသၢင်းႁဵတ်းပဵၼ်ဝႆႉၼၼ်ႉယူႇဢေႃႈ ဝႃႈၼင်ႇၼႆဢေႃႈ။ ၶဝ်တိုၼ်းဝႆႉၸႂ် ဢမ်ႇၶႂ်ႈမၢတ်ႈၶႂ်ႈတွင်း လွင်ႈဢၼ်ၽႃႉၵၢင်ႁၢဝ်ပေႃႇပဵၼ်မႃး ၸဵမ်မိူဝ်ႈၵွၼ်ႇၼၼ်ႉ ပဵၼ်မႃးၵွပ်ႈပိူဝ်ႈ ၼုၵ်ႈၵပတ်ႈၽြႃးပဵၼ်ၸဝ်ႈလႄႈ ၽႅၼ်ႇလိၼ်မိူင်းပဵၼ်မႃးသေတီႈၼမ်ႉလႄႈ မီးၼမ်ႉလွမ်ႉႁွပ်ႈယူႇၼၼ်ႉ။ ၵွပ်ႈပိူဝ်ႈၼမ်ႉၼၼ်ႉ မၼ်းထူမ်ပႅတ်ႈၵူၼ်းမိူင်းလေႃးၵႃႉ ဢၼ်မီးယူႇမိူဝ်ႈၼၼ်ႉ ႁႂ်ႈလူႉလႅဝ်ပႅတ်ႈ ၵွပ်ႈပိူဝ်ႈၼမ်ႉထူမ်ႈၼၼ်ႉဢေႃႈ။ ၵွပ်ႈလူၺ်ႈၼုၵ်ႈၵပတ်ႈၸဝ်ႈၼၼ်ႉၼင်ႇၵဝ်ႇ ၽႃႉၵၢင်ႁၢဝ်တင်းလိၼ်မိူင်း ဢၼ်ပေႃႇပဵၼ်မႃးတေႃႈလဵဝ်ၼႆႉ လႆႈၶၢမ်ႇတၢင်းဢၼ်သိမ်းဝႆႉ တေႃႇထိုင်ႁွတ်ႈမိူဝ်ႈဝၼ်းဢၼ်ၸီႇယၢင်ႇတြႃး ႁႂ်ႈလႆႈဢဝ်တင်းၾႆးတုတ်ႇယႃႉပႅတ်ႈ ပႃးၸဵမ်ၵူၼ်းၸိူဝ်းဢၼ်ဢမ်ႇၵူဝ်းၵႂၢႆႇၽြႃးပဵၼ်ၸဝ်ႈၼၼ်ႉဢေႃႈ။ ၵေႃႉသႄႈဢၼ်ၵဝ်ႁၵ်ႉၶဝ်ဢိူၺ်း၊ ယႃႇလိုမ်းလွင်ႈတၢင်းပိူင်ၼိုင်ႈၼႆႉသေၵမ်း။ ၵႃႈတီႈထႃႇဝရႃႉၽြႃးၼၼ်ႉ ဝၼ်းၼိုင်ႈပဵၼ်မိူၼ်ပီမိူင်း 1000 လႄႈ ပီမိူင်း 1000 ၼၼ်ႉၵေႃႈ ပဵၼ်မိူၼ်ဝၼ်းၼိုင်ႈၵူၺ်းဢေႃႈ။ ၵူၼ်းၵမ်ႈၽွင်ႈထၢင်ႇဝႃႈ ထႃႇဝရႃႉၽြႃး တေဢမ်ႇထိူင်းဢမ်ႇၼၢၼ်း ပုၼ်ႈတေႁဵတ်းၸွမ်းဝႆႉၵတိမၼ်းၸဝ်ႈၼၼ်ႉ။ ၵူၺ်းၵႃႈ မၼ်းၸဝ်ႈယိူၼ်ႉၸႂ်ဝႆႉ ၵွပ်ႈပိူဝ်ႈမၼ်းၸဝ်ႈထွၵ်ႈတေႃႇၼႃႈသူတင်းလၢႆမႃးႁိုင်ၼႃႇယဝ်ႉလႄႈ ဢမ်ႇၶႂ်ႈႁႂ်ႈၽူႈလႂ်လႆႈလူႉလႅဝ်ၵႂႃႇလႄႈ ၶႂ်ႈႁႂ်ႈၵူၼ်းၵႃႈမီးတင်းသဵင်ႈတင်းလူင် ၶုၵ်းၸႂ်လႆႈမႆႈၸႂ်ဢပျတ်ႈ ပိၼ်ႇၸႂ်ၶဝ်ၼၼ်ႉဢေႃႈ။ မိူဝ်ႈဝၼ်းၸဝ်ႈၽြႃးၼၼ်ႉ တၵ်းမႃးမိူၼ်ၸိူဝ်ႉၼင်ႇၽူႈလၵ်ႉမႃးလၵ်ႉၶူဝ်းၼၼ်ႉဢေႃႈ။ ၼႂ်းမိူဝ်ႈဝၼ်းၼၼ်ႉ ၽႃႉၵၢင်ႁၢဝ်တၵ်းႁၢႆလၢႆၵႂႃႇ လူၺ်ႈသဵင်ဢၼ်ယႂ်ႇၼႃႇလႄႈ လေႃးၵထၢတ်ႈၸိူဝ်းၼႆႉ တၵ်းၸိုၢမ်ႈႁၢႆၵႂႃႇ ၵွပ်ႈပိူဝ်ႈထၢတ်ႈဢၼ်မႆႈၼႃႇၼၼ်ႉသေယဝ်ႉ လိၼ်မိူင်းဢိၵ်ႇတင်းၶိုင်ႈပိူင် ဢၼ်မီးယူႇၵႃႈၼႂ်းမၼ်းၵူႈၸိူဝ်ႉၵူႈပိူင်ၼၼ်ႉ တၵ်းမႆႈၶႅမ်ႈလပ်ႉႁၢႆၵႂႃႇဢေႃႈ။ ၵွပ်ႈပိူဝ်ႈဝႃႈ ၶိုင်ႈပိူင်ၸိူဝ်းၼႆႉ တင်းသဵင်ႈတင်းမူတ်း တၵ်းလႆႈၶၢမ်ႇတၢင်းဢၼ်ယႃႉပႅတ်ႈ ၸိူဝ်ႉၼင်ႇၼႆလႄႈ သူထုၵ်ႇလီပဵၼ်ၵူၼ်းၸိူဝ်ႉၼင်ႇႁိုဝ်ဝႃႈၼႆၸမ်ႉ ဢွၼ်ၵၼ်ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်မူတ်းၸၢင်ႇ ဢိၵ်ႇတင်းမူၼ်ႈပျေႃႇၼႂ်းဝတ်ႉၽြႃးယူႇတႃႉ။ ဢွၼ်ၵၼ်မုင်ႈမွင်းပႂ်ႉထႃႈ မိူဝ်ႈဝၼ်းၸဝ်ႈၽြႃးၼၼ်ႉမႃးထိုင်လႄႈ ၵမ်ၵျၢင်ႉၵႂႃႇမႃးၼႂ်းတၢင်းဢၼ် မူတ်းၸၢင်ႇလီငၢမ်းတႃႉ။ မိူဝ်ႈဝၼ်းၼၼ်ႉ ၾႆးတၵ်းမႆႈၶႅမ်ႈပႅတ်ႈၽႃႉၵၢင်ႁၢဝ်လႄႈ လေႃးၵထၢတ်ႈတင်းလၢႆၵေႃႈ တၵ်းၶၢမ်ႇမႆႈၸိုၢမ်ႈႁၢႆၵႂႃႇ ၵွပ်ႈပိူဝ်ႈၾႆးဢၼ်မႆႈၼႃႇၼၼ်ႉဢေႃႈ။ ၵူၺ်းၵႃႈ ၸွမ်းၵႃႈၼင်ႇဢၼ်ၵတိမၼ်းၸဝ်ႈမီးဝႆႉၼၼ်ႉ ႁဝ်းမုင်ႈမွင်းပႂ်ႉထႃႈ ၽႃႉၵၢင်ႁၢဝ်မႂ်ႇတင်းလိၼ်မိူင်းမႂ်ႇ တီႈဢၼ်တြႃးတၢင်းသိုဝ်ႈတေႃႇ တႄႇဝႆႉမီးယူႇၼၼ်ႉဢေႃႈ။ ၵွပ်ႈပိူဝ်ႈသူပႂ်ႉထႃႈလွင်ႈတၢင်းၸိူဝ်းၼႆႉလႄႈ ၵေႃႉသႄႈၵဝ်ၶဝ်ဢိူၺ်း၊ ဢွၼ်ၵၼ်ၶတ်းၸႂ်ႁႂ်ႈၵၢင်းလွတ်ႈတၢင်း ဢပျတ်ႈဢၼ်ၵူဝ်ၵိူၵ်ႇ ဢၼ်ယူႇၵႃႈတီႈၽၢႆႇၼႃႈ ၽြႃးပဵၼ်ၸဝ်ႈလႄႈ ယူႇၼိမ်ၼိမ်လီလီ လူၺ်ႈၵၼ်တင်းမၼ်းၸဝ်ႈတႃႉ။ ဢွၼ်ၵၼ်ယိၼ်ႇမၢတ်ႈ တၢင်းဢၼ်ၸဝ်ႈၽြႃးႁဝ်း ယိူၼ်ႉၸႂ်ၼၼ်ႉ ပဵၼ်တၢင်းဢၼ်ၵႄႇၶျွတ်ႈဢဝ်တႃႉ။ မႅၼ်ႈၼင်ႇဢၼ်ၼွင်ႉႁၵ်ႉႁဝ်း ပေႃးလု တႅမ်ႈပၼ်ၵႂႃႇတီႈသူ ၸွမ်းၼင်ႇၺၢၼ်ႇပိင်ႇၺႃႇ ဢၼ်မၼ်းလႆႈၶၢမ်ႇဢဝ်ၼၼ်ႉၵေႃႈ ၵႃႈၼႂ်းလိၵ်ႈတြႃးမၼ်းၵူႈၽိုၼ်ၼၼ်ႉ လႆႈလၢတ်ႈထိုင်လွင်ႈတၢင်းၸိူဝ်းၼႆႉဝႆႉယဝ်ႉဢေႃႈ။ ၵႃႈၼႂ်းလိၵ်ႈမၼ်းၸိူဝ်းၼၼ်ႉ ၵမ်ႈၽွင်ႈၵေႃႈ ႁူႉပွင်ႇၸႂ်ယၢပ်ႇၼႃႇလႄႈ ၶဝ်ၸိူဝ်းဢၼ်ဢမ်ႇႁူႉလီ ဢိၵ်ႇတင်းၶဝ်ၸိူဝ်းဢၼ်ၸႂ်ဢမ်ႇတႄႇဢမ်ႇမၼ်ႈၼၼ်ႉ ဢွၼ်ၵၼ်ၶွမ်ႈပိၼ်ႈတြႃးၸိူဝ်းၼၼ်ႉ ဢိၵ်ႇတင်းၵျၢမ်းလိၵ်ႈတၢင်ႇၶေႃႈၸိူဝ်းၼၼ်ႉပႅတ်ႈ ၸိူဝ်ႉၼင်ႇဢၼ်ၶဝ်ႁဵတ်းႁႂ်ႈတူဝ်ၶဝ်လူႉလႅဝ်ၵႂႃႇၼၼ်ႉဢေႃႈ။ ၵေႃႉသႄႈၶဝ်ဢိူၺ်း၊ သူၸမ်ႉ ပေႃးလႆႈႁူႉလွင်ႈတၢင်းၼႆႉယဝ်ႉယဝ်ႉလႄႈ ၼင်ႇႁိုဝ်သူတၵ်းဢမ်ႇလွင်ႈၸွမ်းၵႂႃႇ ၵႃႈၼႂ်းတၢင်းၽိတ်းၵူၼ်း ဢၼ်ဢမ်ႇတြႃးၸိူဝ်းၼၼ်ႉ ဢိၵ်ႇတင်းတၵ်းဢမ်ႇသုတ်ႇယွမ်းၵႂႃႇ ၵႃႈၼႂ်းတၢင်းဢၼ်တႄႇမၼ်ႈၶိုင်ယူႇၼၼ်ႉၸိုင် ဢွၼ်ၵၼ်ဝႆႉသတိလီလီတႃႉ။ ဢွၼ်ၵၼ်ၶိုၼ်ႈယႂ်ႇမႂ်ႇသုင်မႃး ၵႃႈၼႂ်းၵျေးၸူးၸဝ်ႈ ဢိၵ်ႇတင်းၼႂ်းတၢင်းဢၼ်ႁူႉၸၵ်းၸဝ်ႈၽြႃးႁဝ်း ၸဝ်ႈၵႄႇၶျွတ်ႈဢၼ်ဝႃႈ ၸဝ်ႈယေႇသုၶရိၸ်ႈၼၼ်ႉတႃႉ။ ႁႂ်ႈမၼ်းၸဝ်ႈၼၼ်ႉ မီးမုၼ်သရေႇ ၸႃႉၸဵမ်မိူဝ်ႈလဵဝ်လႄႈ သိုပ်ႇၵႂႃႇတႃႇသေႇ ဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမိၼ်ႇ။